မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တီႈဢေးတႃႇယႃႇ ၼႂ်းၸႄႈဝဵင်းတူၼ်ႈတီးၼႆႉ ၼေႃႇၽူႈတႅၼ်းၸုမ်းပႃႇတီႇၼမ်းၼႃႈၵူၼ်းမိူင်း ပျီႇတူႉၸိတ်ႉသွင်ပႃႇတီႇ PPP ဢၼ်တေၶဝ်ႈလိူၵ်ႈတင်ႈ ၼႂ်းၸၼ်ႉၸႄႈမိူင်းၼၼ်ႉ ၺႃးၺွပ်းၵုမ်းၶင်တူဝ်ဝႆႉ ယွၼ်ႉပေႃးထုပ်ႉၶႃႈႁႅမ်ၵူၼ်းတၢႆ။ ယၢမ်းလဵဝ် သွင်ၵေႃႉပေႃႈလုၵ်ႈၼႆႉ ထုၵ်ႇၺႃးဢဝ်လိူင်ႈဝႆႉပႃးၼႆၶႃႈ။ ၵူၼ်းၸၢႆးၵေႃႉဢၼ်ၺႃးလုင်းၸၢႆးသူၺ်ႇထီး ၼေႃႇၽူႈတႅၼ်းၸုမ်းပႃႇတီႇ PPP ၶႃႈတၢႆၼႆႉ ပဵၼ်ၵူၼ်းဢၼ်ယူႇႁိမ်းႁိူၼ်းၶဝ်ၵူၺ်း။ လွင်ႈၼႆႉ လုင်းၸၢႆးသူၺ်ႇထီးလႄႈ ၵေႃႉပဵၼ်လုၵ်ႈတႄႉ ဢၢင်ႈဝႃႈ ပဵၼ်ယွၼ်ႉၵူၼ်းၸၢႆးၼႆႉ ၶဝ်ႈမႃးလၵ်ႉၵႆႇၼႂ်းႁိူၼ်းလႄႈ ၸင်ႇလႆႈပေႃးထုပ်ႉလူၼ်ႉလိူဝ်သေ ထိုင်တီႈလႆႈလူႉတၢႆ။ ၼႆႉပဵၼ်ၵႂႃႇၼႂ်းဝၼ်းတီႈ 5 လိူၼ်ၼူဝ်ႇဝႅမ်ႇပႃႇ ပီ 2025 ယၢမ်းၵၢင်ၼႂ်ၸဝ်ႉ မွၵ်ႈ 2 မူင်းၼၼ်ႉၼႆၶႃႈ။ ၵူၼ်းမိူင်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႃႈ လုၵ်ႈလုင်းၸၢႆးသူၺ်ႇထီးလႄႈ ၵူၼ်းၸၢႆးၵေႃႉလႆႈထုၵ်ႇပေႃးထုပ်ႉသေ လူႉတၢႆၼႆႉ ပဵၼ်ၵူၼ်းႁိမ်းၶၢင်ႈႁိူၼ်းၵၼ်လႄႈ ယၢမ်ႈပဵၼ်တႆးၵေႃႉၵၼ်။ လိူဝ်ၼၼ်ႉ လုၵ်ႈၸၢႆးၶွင်ၼေႃႇတႅၼ်းၽွင်းၼႆႉ ယၢမ်ႈၵိၼ်လဝ်ႈယွင်ႇယႃသေ ဢဝ်မၢၵ်ႇႁိၼ်ၽၢတ်ႇသႂ်ႇၸွမ်းႁိူၼ်းၵူၼ်းဝၢၼ်ႈပႃးၼႆၶႃႈ။ ယၢမ်းလဵဝ် လုင်းၸၢႆးသူၺ်ႇထီး ၵေႃႉပဵၼ်ၼေႃႇၽူႈတႅၼ်းၸုမ်းပႃႇတီႇ PPP လႄႈ လုၵ်ႈၸၢႆးမၼ်းၼႆႉ လႆႈထုၵ်ႇၵုမ်းၶင်တူဝ်ဝႆႉ တီႈႁူင်းပလိၵ်ႈယႄး ၼႂ်းဝဵင်းဢေးတႃႇယႃႇသေ လႆႈထုၵ်ႇၺႃးဢဝ်လိူင်ႈလူၺ်ႈမတ်ႉတႃသွင်ဢၼ် ဢၼ်ပဵၼ်မတ်ႉတႃပႃႉသဝ်း မၢႆ 71/2025 မတ်ႉတႃ 302/114 ဝႆႉၼႆၶႃႈ။ ယူႇတီႈငဝ်ႈငုၼ်း ပႃႇတီႇၼမ်းၼႃႈၵူၼ်းမိူင်း ပျီႇတူႉၸိတ်ႉသွင်ပႃႇတီႇ PPP ၵေႃႈ ယိုၼ်ယၼ်ဝႆႉဝႃႈ ၼေႃႇၽူႈတႅၼ်း ဢၼ်တေၶဝ်ႈလိူၵ်ႈတင်ႈ တႃႇၸၼ်ႉၸႄႈမိူင်း ၼႂ်းၸႄႈဝဵင်းတူၼ်ႈတီးၼႆႉ လႆႈထုၵ်ႇတီႉၺွပ်း ယွၼ်ႉၶႃႈႁႅမ်ၵူၼ်းတၢႆ။ ၵဵဝ်ႇလူၺ်ႈလွင်ႈၼႆႉသေ ၼႂ်းပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႆႉတႄႉ တၢင်ႇသဵၼ်ႈမၢႆဝႆႉယဝ်ႉၼႆလႄႈ ယင်းတိုၵ်ႉတေၶဝ်ႈၶႄႉၶဵင်ႇလိူၵ်ႈတင်ႈလႆႈယူႇၼႆၶႃႈ။ လုင်းၸၢႆးသူၺ်ႇထီးၼႆႉ ပဵၼ်ၼေႃႇၽူႈတႅၼ်းၸုမ်းပႃႇတီႇ PPP ဢၼ်တေၶဝ်ႈလိူၵ်ႈတင်ႈ တႃႇၸၼ်ႉၸႄႈမိူင်း ၶဵတ်ႇမၢႆ 1 လူၺ်ႈလၢႆး PR ၼႂ်းပၢင်လိူၵ်ႈတင်ႈ ဢၼ်ၸုမ်းသိုၵ်းမၢၼ်ႈ တေဢွၼ်ႁူဝ်ၸတ်းႁဵတ်း ၼႂ်းႁၢင်ပီ 2025 ၼႆႉ။ ၵူၼ်းမိူင်းပိုၼ်ႉတီႈၶဝ်တႄႉ မီးလွင်ႈမႆႈၸႂ် ၵူဝ်ၵူၼ်းသႅၼ်းၼႆႉ ပဵၼ်မႃးၽူႈတႅၼ်း ၵူဝ်ၵူၼ်းမိူင်း ဢမ်ႇၸၢင်ႈပိုင်ႈဢိင် ၸႂ်ယႂ်ႇလႆႈၵႂႃႇမိူဝ်းၼႃႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶႅၼ်ၵလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။